ၽူႈသုတ်းသဵင်ႈထၢင်ႇထိူမ်ၶမ်ၸႂ် တီႈၼႂ်းၶေႃႈတၢင်းႁၼ်တိတ်ႉထိ ဢၼ်ပဵၼ် ဢႁေႇတုၵတိတ်ႉထိ။ ၸဝ်ႈႁဝ်းၶဝ်ဢိူၺ်း မိူဝ်ႈဢီႈသင်မီးယူႇ ၵွပ်ႈၶဝ်ႈၵႂႃႇပိုင်ႈဢိင်ဢီႈသင် ၵွပ်ႈၵမ်မၼ်ႈဢီႈသင်လႄႈ တၢင်းႁၼ်တိတ်ႉထိၼင်ႇၼႆ ၸင်ႇၵွႆႈၵိူတ်ႇၶိုၼ်ႈပဵၼ်မီးမႃးဝႃႈ တႃႇသတ်ႉတဝႃႇတင်းလၢႆ တေၸဝ်ႈဝၢဝ်းမွင်ဢၼ်ဝႃႈၼၼ်ႉ ဢမ်ႇမီးလွင်ႈမီးတၢင်းသင် ဢမ်ႇလူဝ်ႇပိုင်ႈဢိင်ဢီႈသင်။ သတ်ႉတဝႃႇတင်းလၢႆ ဢမ်ႇမီးလွင်ႈမီးတၢင်းသင် ဢမ်ႇပိုင်ႈဢိင်ဢီႈသင်သေ ၸဝ်ႈဝၢဝ်းမွင်ႁင်းၵူၺ်းမၼ်းၵူၺ်း။ တႃႇသတ်ႉတဝႃႇတင်းလၢႆ တေၸိုၼ်ႈသႂ် ဢၼ်ဝႃႈၼၼ်ႉၵေႃႈ ဢမ်ႇမီးလွင်ႈမီးတၢင်းသင် ဢမ်ႇပိုင်ႈဢိင်သင်။ သတ်ႉတဝႃႇတင်းလၢႆ ဢမ်ႇမီးလွင်ႈမီးတၢင်းသင် ဢမ်ႇပိုင်ႈဢိင်သင်သေ ၸိုၼ်ႈသႂ်ႁင်းၵူၺ်းမၼ်း။ ဢဵၼ်ႁႅင်းတႃႇၵူၼ်း ဢၼ်ဝႃႈၼၼ်ႉ ဢမ်ႇမီး၊ တၢင်းၶတ်းၸႂ်ၵေႃႈဢမ်ႇမီး၊ ႁႅင်းၼိုင်ၵေႃႈဢမ်ႇမီး။ သတ်ႉတဝႃႇတင်းသဵင်ႈ တူဝ်မီးလူမ်းထူၺ်ႈၸႂ်တင်းသဵင်ႈ တူဝ်မီးၽဝတင်းသဵင်ႈ တူဝ်မီးသၢႆၸႂ်တင်းသဵင်ႈၼၼ်ႉ တိုၼ်းဢမ်ႇမီးဢႃႇၼႃႇ ဢမ်ႇမီးဢဵၼ်ႁႅင်း ဢမ်ႇမီးတၢင်းၶတ်းၸႂ် ပိၼ်ႇပၢႆႇလႅၵ်ႈလၢႆႈၵႂႃႇၸွမ်းပိူင်သၽေႃး မၢၼ်ႇၸေႇမၼ်းလႄႈ လွင်ႈဢမ်ႇၸေႇမၼ်းသေ တၵ်းတေၸမ်ပူၺ်တၢင်းသိူဝ်းတုၵ်ႉ တီႈၼႂ်း ဢၽိၸႃႇတ တၢင်းႁူၵ်းၵၼ်ၼၼ်ႉၵူၺ်း ၼင်ႇၼႆ။ ၵႅၼ်ႇၸဝ်ႈႁဝ်းတီႈၶႃႈ ထမ်းတြႃးၶႃႈလုၵ်ႈတင်းလၢႆၼၼ်ႉ မီးၽြႃးပဵၼ်ၸဝ်ႈပဵၼ်ငဝ်ႈ၊ မီးၽြႃးပဵၼ်ၸဝ်ႈပဵၼ်ၽူႈဢွၼ်၊ မီးၽြႃးပဵၼ်ၸဝ်ႈ ပဵၼ်တီႈပိုင်ႈတီႈၶႃႈဢေႃႈ။ ၵႅၼ်ႇၸဝ်ႈႁဝ်းတီႈၶႃႈ ၵႅၼ်ႇၸဝ်ႈႁဝ်းၽူႈလဵဝ်ၵူၺ်းတီႈၶႃႈဢေႃႈ ဢၼ်တေသပ်းလႅင်းၼႄပၼ် လၢႆၼမ်ႉၵႂၢမ်းၶေႃႈၼၼ်ႉ ႁႂ်ႈပွင်ႇၸႅင်ႈလႅင်းလႆႈ။ ၶႃႈလုၵ်ႈတင်းလၢႆ ထွမ်ႇငိၼ်းဢဝ်ၼမ်ႉၵႂၢမ်းၼၼ်ႉယဝ်ႉ တေၸၢင်ႈဢွၼ်ၵၼ်တွင်းမၢႆဝႆႉတီႈၶႃႈဢေႃႈ။ ၸဝ်ႈႁဝ်းၶဝ်ဢိူၺ်း မိူဝ်ႈႁၢင်ႈၽၢင်မီးယူႇ ၵွပ်ႈၶဝ်ႈၵႂႃႇပိုင်ႈဢိင်ႁၢင်ႈၽၢင် ၵွပ်ႈၵမ်မၼ်ႈႁၢင်ႈၽၢင်ဝႆႉလႄႈ ဢၼ်ပဵၼ်တၢင်းႁၼ်တိတ်ႉထိၼင်ႇၼႆၼၼ်ႉဝႃႈ တႃႇသတ်ႉတဝႃႇတင်းလၢႆ တေၸဝ်ႈဝၢဝ်းမွင်ဢၼ်ဝႃႈၼၼ်ႉ ဢမ်ႇမီးလွင်ႈမီးတၢင်းသင် ဢမ်ႇပိုင်ႈဢိင်သင်။ သတ်ႉတဝႃႇတင်းလၢႆ ဢမ်ႇမီးလွင်ႈမီးတၢင်းသင် ဢမ်ႇပိုင်ႈဢိင်သင်သေ ၸဝ်ႈဝၢဝ်းမွင်ႁင်းၵူၺ်းမၼ်းၵူၺ်း။ သတ်ႉတဝႃႇတင်းလၢႆ တူဝ်မီးလူမ်းထူၺ်ႈၸႂ်တင်းသဵင်ႈ တူဝ်မီးၽဝတင်းသဵင်ႈ တူဝ်မီးသၢႆၸႂ်တင်းသဵင်ႈၼၼ်ႉ တိုၼ်းဢမ်ႇမီးဢႃႇၼႃႇ ဢမ်ႇမီးဢဵၼ်ႁႅင်း ဢမ်ႇမီးတၢင်းၶတ်းၸႂ် ပိၼ်ႇပၢႆႇလႅၵ်ႈလၢႆႈၵႂႃႇၸွမ်းပိူင်သၽေႃး မၢၼ်ႇၸေႇမၼ်းလႄႈ လွင်ႈဢမ်ႇၸေႇမၼ်းသေ တၵ်းတေၸမ်ပူၺ်တၢင်းသိူဝ်းတၢင်းတုၵ်ႉ တီႈၼႂ်း ဢၽိၸႃႇတ တၢင်းႁူၵ်းၵၼ်ၼၼ်ႉၵူၺ်း ၼင်ႇၼႆၼၼ်ႉယဝ်ႉ။ မၢႆတွင်းၼႂ်းၶေႃႈ ဝေႇတၼႃႇ သၺ်ႇၺႃႇ သင်ႇၶႃႇရ ဝိၺၢၼ်ႇၼၼၼ်ႉၵေႃႈ ႁေႃးမိူၼ်ၶေႃႈၵႂၢမ်းပႃႇလိလႆႈတင်းသဵင်ႈယူႇၶႃႈ။ ပိူင်ဢတိၸိုဝ်ႈၶၼ်ႇထႃႇမၼ်း ၵႃႈၼၼ်ႉၼိုင်ႈၵူၺ်းဢေႃႈ။ ၸဝ်ႈႁဝ်းၶဝ်ဢိူၺ်း ၸဝ်ႈႁဝ်းၶဝ် တေႁၼ်ထိုင်ၶေႃႈၼႆႉၸိူင်ႉႁိုဝ်။ ႁၢင်ႈၽၢင်ပဵၼ်ၶွင်မၼ်ႈၵိုမ်းႁႃႉ ဢမ်ႇမၼ်ႈၵိုမ်း။ ဢမ်ႇမၼ်ႈၵိုမ်းတီႈၶႃႈ။ မဵဝ်းဢၼ်ဢမ်ႇမၼ်ႈၵိုမ်းၼၼ်ႉ ပဵၼ်တၢင်းတုၵ်ႉႁႃႉ ပဵၼ်တၢင်းသိူဝ်း။ ပဵၼ်တၢင်းတုၵ်ႉတီႈၶႃႈဢေႃႈ။ မဵဝ်းဢၼ်ဢမ်ႇမၼ်ႈၵိုမ်း ပဵၼ်တၢင်းတုၵ်ႉ မီးလွင်ႈလႅၵ်ႈလၢႆႈယၢႆႈလႅဝ် ပဵၼ်သၽေႃးထမ်ႇမတႃႇမၼ်းၼၼ်ႉ သင်ၸိူင်ႉဝႃႈ ဢမ်ႇၵမ်မၼ်ႈမၼ်းၸိုင် တၢင်းႁၼ်တိတ်ႉထိၼင်ႇၼႆ ၸွင်ႇတေၵိူတ်ႇၶိုၼ်ႈမီးမႃးလႆႈဝႃႈ သတ်ႉတဝႃႇတင်းလၢႆ ဢမ်ႇမီးလွင်ႈမီးတၢင်းသင် ဢမ်ႇပိုင်ႈဢိင်သင်သေ ၸဝ်ႈဝၢဝ်းမွင်ႁင်းၵူၺ်းမၼ်းၵူၺ်း။ သတ်ႉတဝႃႇတင်းလၢႆ တူဝ်မီးလူမ်းထူၺ်ႈၸႂ်တင်းသဵင်ႈ တူဝ်မီးၽဝတင်းသဵင်ႈ တူဝ်မီးသၢႆၸႂ်တင်းသဵင်ႈၼၼ်ႉ တိုၼ်းဢမ်ႇမီးဢႃႇၼႃႇ ဢမ်ႇမီးဢဵၼ်ႁႅင်း ဢမ်ႇမီးတၢင်းၶတ်းၸႂ် ပိၼ်ႇပၢႆႇလႅၵ်ႈလၢႆႈၵႂႃႇၸွမ်းပိူင်သၽေႃးၸေႇမၼ်းလႄႈ လွင်ႈဢမ်ႇၸေႇမၼ်းသေ တၵ်းတေၸမ်ပူၺ်တၢင်းသိူဝ်း ပိၼ်ႇပၢႆႇလႅၵ်ႈလၢႆႈၵႂႃႇၸွမ်းပိူင်သၽေႃးၸေႇမၼ်း လႄႈ လွင်ႈဢမ်ႇၸေႇမၼ်းသေ တၵ်းတေၸမ်ပူၺ်တၢင်းသိူဝ်းတၢင်းတုၵ်ႉ တီႈၼႂ်း ဢၽိၸႃႇတ တၢင်းႁူၵ်းၵၼ်ၼၼ်ႉၼိုင်ႈၵူၺ်း ၼင်ႇၼႆလႆႈယူႇၽွင်ႈႁိုဝ်။ ဢမ်ႇၵိူတ်ႇၶိုၼ်ႈမီးမႃးလႆႈတီႈၶႃႈ။ မၢႆတွင်းၼႂ်းၶေႃႈ ဝေႇတၼႃႇ သၺ်ႇၺႃႇ သင်ႇၶႃႇရ ဝိၺၢၼ်ႇၼၼၼ်ႉၵေႃႈ ႁေႃးမိူၼ်ၶေႃႈၵႂၢမ်းပႃႇလိၼႆႉတင်းသဵင်ႈယူႇၶႃႈဢေႃႈ။ ပိူင်ၵၼ်တီႈၸိုဝ်ႈၶၼ်ႇထႃႇမၼ်း ၵႃႈၼၼ်ႉၼိုင်ႈၵူၺ်းၶႃႈ။ ၸဝ်ႈႁဝ်းၶဝ်ဢိူၺ်း မဵဝ်းလႂ်ဢၼ်ပုၵ်ႉၵူဝ်ႇလႆႈႁၼ်ယဝ်ႉ ထွမ်ႇယဝ်ႉ ယိၼ်းပူၺ်ထိုင်ယဝ်ႉ ႁူႉၸႅင်ႈထိုင်ယဝ်ႉ ႁွတ်ႈထိုင်ယဝ်ႉ သွၵ်ႈႁႃယဝ်ႉ ၶုတ်းၶူၼ်ႉထိုင်ယဝ်ႉ ၸိူဝ်းၼႆႉ ပဵၼ်ၶွင်မၼ်ႈၵိုမ်းႁႃႉ ဢမ်ႇမၼ်ႈၵိုမ်း။ ဢမ်ႇမၼ်ႈၵိုမ်းတီႈၶႃႈ။ မဵဝ်းဢၼ်ဢမ်ႇမၼ်ႈၵိုမ်းၼၼ်ႉ ပဵၼ်တၢင်းတုၵ်ႉႁႃႉ ပဵၼ်တၢင်းသိူဝ်း။ ပဵၼ်တၢင်းတုၵ်ႉတီႈၶႃႈဢေႃႈ။ မဵဝ်းဢၼ်ဢမ်ႇမၼ်ႈၵိုမ်း ပဵၼ်တၢင်းတုၵ်ႉ မီးလွင်ႈလႅၵ်ႈလၢႆႈယၢႆႈလႅဝ် ပဵၼ်သၽေႃးထမ်ႇမတႃႇမၼ်းၼၼ်ႉ သင်ၸိူင်ႉဝႃႈ ဢမ်ႇၵမ်မၼ်ႈမၼ်းၸိုင် တၢင်းႁၼ်တိတ်ႉထိၼင်ႇၼႆ ၸွင်ႇတေၵိူတ်ႇၶိုၼ်ႈမီးမႃးလႆႈဝႃႈ တႃႇသတ်ႉတဝႃႇတင်းလၢႆ တေၸဝ်ႈဝဝ်းမွင်ဢၼ်ဝႃႈၼၼ်ႉ ဢမ်ႇမီးလွင်ႈမီးတၢင်းသင်၊ ဢမ်ႇပိုင်ႈဢိင်သင်။ သတ်ႉတဝႃႇတင်းလၢႆ ဢမ်ႇမီးလွင်ႈမီးတၢင်းသင်၊ ဢမ်ႇပိုင်ႈဢိင်သင်သေ ၸဝ်ႈဝဝ်းမွင်ႁင်းၵူၺ်းမၼ်းၵူၺ်း။ သတ်ႉတဝႃႇတင်းသဵင်ႈ တူဝ်မီးလူမ်းထူၺ်ႈၸႂ်တင်းသဵင်ႈ၊ တူဝ်မီးၽဝတင်းသဵင်ႈ၊ တူဝ်မီးသၢႆၸႂ်တင်းသဵင်ႈၼၼ်ႉ တိုၼ်းဢမ်ႇမီးဢႃႇၼႃႇ ဢမ်ႇမီးဢဵၼ်ႁႅင်း ဢမ်ႇမီးတၢင်းၶတ်းၸႂ် ပိၼ်ႇပႆႇလႅၵ်ႈလၢႆႈၵႂႃႇၸွမ်း ပိူင်သၽေႃးမၼ်ႈၸေႇမၼ်း လႄႈ လွင်ႈဢမ်ႇၸေႇမၼ်းသေ တၵ်းတေၸမ်ပူၺ်ႈတၢင်းသိူဝ်းတၢင်းတုၵ်ႉ တီႈၼႂ်းဢၽိၸႃႇတ တင်းႁူၵ်းၵႃႈၼၼ်ႉၵူၺ်း ၼင်ႇၼႆလႆႈယူႇၽွင်ႈႁိုဝ်။ ဢမ်ႇၵိူတ်ႇၶိုၼ်ႈမီးမႃးလႆႈတီႈၶႃႈ။ ၸဝ်ႈႁဝ်းၶဝ်ဢိူၺ်း မိူဝ်ႈလႂ်လႄႈ ဢရိယႃႇသႃႇဝၵ တိုတ်းၶၢတ်ႇပႅတ်ႈလႆႈ ၶေႃႈထၢင်ႇထိူမ်ၶၢမ်ႇၸႂ် ႁူၵ်းၶေႃႈၼႆႉယဝ်ႉၸိုင် မိူဝ်ႈၼၼ်ႉ လႆႈဝႃႈ လွင်ႈထၢင်ႇထိူမ်ၶၢမ်ႇၸႂ် တီႈၼႂ်းတုၵ်ႉၶ တီႈၼႂ်းငဝ်ႈငႃႇ ဢၼ်ႁဵတ်းႁႂ်ႈတုၵ်ႉၶ ၵိူတ်ႇၶိုၼ်ႈမီးမႃး တီႈၼႂ်းလွင်ႈတုၵ်ႉၶ လပ်းမွတ်ႇသုတ်းသဵင်ႈ ဢမ်ႇၵိုတ်းသင်လိူဝ် တီႈၼႂ်းၶေႃႈတိုဝ်းၵမ် ဢၼ်ႁဵတ်းႁႂ်ႈသတ်ႉတဝႃႇ ႁွတ်ႈထိုင်တီႈဢၼ် တုၵ်ႉၶ လပ်းမွတ်ႇသုတ်းသဵင်ႈ ဢမ်ႇၵိုတ်းသင်လိူဝ်ၼၼ်ႉ ပဵၼ်ၶွင်ဢၼ်ဢရိယႃႇသႃႇဝၵ တိုတ်းၶၢတ်ႇပႅတ်ႈလႆႈၼၼ်ႉယဝ်ႉ။ ၸဝ်ႈႁဝ်းၶဝ်ဢိူၺ်း ဢရိယႃႇသႃႇဝၵၼႆႉယဝ်ႉ ႁဝ်းႁွင်ႉဝႃႈပဵၼ် ဢရိယႃႇသႃႇဝၵ ပဵၼ်ၽူႈသေႃးတႃႇပၼ်ႇ ၽူႈဢမ်ႇတူၵ်းတႅမ်ႇယဝ်ႉ မၼ်ႈၵိုမ်းတေႃႇၼိပ်ႉပၢၼ်ႇယဝ်ႉ တၵ်းတေႁုပ်ႈလႆႈထမ်းတြႃးပႃႈၼိူဝ်ၵူၺ်းယဝ်ႉ ၼင်ႇၼႆၼၼ်ႉယဝ်ႉ။ ၽူႈသုတ်းသဵင်ႈၶေႃႈထၢင်ႇထိူမ်ၶၢမ်ႇၸႂ် တီႈၼႂ်းၶေႃႈတၢင်းႁၼ်တိတ်ႉထိ ဢၼ်ပဵၼ်မိတ်ႉသႃႇတိတ်ႉထိ။ ၸဝ်ႈႁဝ်းၶဝ်ဢိူၺ်း မိူဝ်ႈဢီႈသင်မီးယူႇ ၵွပ်ႈၶဝ်ႈၵႂႃႇပိုင်ႈဢီႈသင် ၵွပ်ႈမၼ်ႈၵိုမ်းဢီႈသင်လႄႈ တၢင်းႁၼ်တိတ်ႉထိၼင်ႇၼႆ ၸင်ႇၵွႆႈၵိူတ်ႇၶိုၼ်ႈပဵၼ်မီးမႃးဝႃႈ သၽႃႇဝၸဵတ်းၵွင် ဢမ်ႇမီးၵေႃႉႁဵတ်းဝႆႉ ဢမ်ႇမီးၵေႃႉၽၢၼ်ႇႁဵတ်းဝႆႉ ဢမ်ႇမီးၵေႃႉႁႂ်ႈၽၢၼ်ႇႁဵတ်းဝႆႉ ပဵၼ်ၶွင်ၸေႇမေး မၼ်ႈၵိုမ်း မိူၼ်ၼင်ႇၸိၵ်းလွႆ မိူၼ်ၼင်ႇသဝ်ၵၢင်လူင် ဢမ်ႇသၼ်ႇၶွၼ်း ဢမ်ႇပိူင်ႈ ဢမ်ႇၸၢင်ႈတုမ်ႉတိူဝ်ႉ မိပ်ႇငႅၼ်းၵၼ် ဢမ်ႇၸၢင်ႈႁဵတ်းတၢင်းသိူဝ်းလႄႈ တၢင်းတုၵ်ႉပၼ်တီႈၵၼ် ၼင်ႇၼႆ။ သၽႃႇဝၸဵတ်းၵွင် ဢၼ်ဝႃႈၼၼ်ႉ ပဵၼ်ၸိူဝ်းလႂ်လႃႇၼႆ ၵွင်လိၼ် ၵွင်ၼမ်ႉ ၵွင်ၾႆး ၵွင်လူမ်း ၵွင်သိူဝ်း ၵွင်တုၵ်ႉ ၵွင်ၸီႇဝ ပဵၼ်ၸိူဝ်းၼႆႉယဝ်ႉ။ သၽႃႇဝၸဵတ်းၵွင်ၸိူဝ်းၼႆႉ ဢမ်ႇမီးၵေႃႉႁဵတ်းဝႆႉ ဢမ်ႇမီးၵေႃႉႁႂ်ႈႁဵတ်းဝႆႉ ဢမ်ႇမီးၵေႃႉၽၢၼ်ႇႁဵတ်းဝႆႉ ဢမ်ႇမီးၵေႃႉႁႂ်ႈၽၢၼ်ႇႁဵတ်းဝႆႉ ပဵၼ်ၶွင်ၸေႇမေး မၼ်ႈၵိုမ်း မိူၼ်ၼင်ႇၸိၵ်းလွႆ မိူၼ်ၼင်ႇသဝ်ၵၢင်လူင် ဢမ်ႇသၼ်ႇၶွၼ်း ဢမ်ႇပိူင်ႈ ဢမ်ႇၸၢင်ႈတုမ်ႉတိူဝ်ႉ မိပ်ႇငႅၼ်းၵၼ် ဢမ်ႇၸၢင်ႈႁဵတ်းတၢင်းသိူဝ်းလႄႈ တၢင်းတုၵ်ႉပၼ်တီႈၵၼ်လႆႈ။ ၽႂ်ၶႂ်ႈဢဝ်ၶိူင်ႈမိုဝ်းလၢပ်ႇလႅဝ်းၶူမ်းၽၢႆလူင် တႅပ်းၵွၵ်းႁူဝ်ၽႂ်ၵေႃႈ ဢမ်ႇလႆႈၸိုဝ်ႈဝႃႈ မီးၽႂ်လႂ်ၶႃႈႁႅမ်ႁဵတ်းတီႈၽႂ်လႂ် တေႃႈတႄႉၶဝ်ၸိုဝ်ႈဝႃႈ ပဵၼ်ၶိူင်ႈမိုဝ်းလၢပ်ႇလႅဝ်းၶူမ်းၽၢႆလူင် သွတ်ႇၶဝ်ႈၵႂႃႇၼႂ်းၵႄႈၵၢင်ၵွင်သၽႃႇဝၸဵတ်းၵွင်ၼၼ်ႉၵူၺ်း။ သမ်ႉထႅင်ႈသတ်ႉတဝႃႇၶဝ် 1,460,600 ၵမ်ႇ 500 ပိူင် ၵမ်ႇႁႃႈပိူင် ၵမ်ႇသၢမ်ပိူင် ၵမ်ႇၼိုင်ႈပိူင်တဵမ် ၵမ်ႇၼိုင်ႈၶိုင်ႈ ၶေႃႈတိုဝ်းၵမ် 62 ယိူင်ႈ ဢၼ်ႇတရၵပ်ႈ 62 ၸၢတ်ႈလူင်ႁူၵ်းယိူင်ႈ ၸူဝ်ႈပၼ်ၵူၼ်းၸၢႆးပႅတ်ႇယိူင်ႈ ၵၢၼ်လဵင်ႉသၢႆၸႂ် 4,900 မုၼ်ၸဝ်ႈပရိပႃႇၸၵ 1,900 တီႈယူႇၼၵႃး 4,900 ဢိၼ်ႇတရေႇ 2,000 ငႃႉရၢႆး 3,000 ထၢတ်ႈၽွင်မုၼ်ႈ 46 ပတိသၼ်ႇထေႇ ဢၼ်ဢမ်ႇမီးသၼ်ႇၺႃႇ 700,000 ပတိသၼ်ႇထေႇ ဢၼ်မီးသၼ်ႇၺႃႇ 700,000 ၼိၵၼ်ႇထိပတိသၼ်ႇထေႇ 700,000 ၽီ 700,000 ၵူၼ်း 700,000 ၽီလူး 700,000 ၼွင်လူင်ၸဵတ်းလုၵ်ႈ တိုင်ႇလူင်ၸဵတ်းတိုင်ႇ တိုင်ႇဢွၼ်ႇ 700 တိုင်ႇ ႁူၺ်ႈလူင်ၸဵတ်းႁူၺ်ႈ ႁူၺ်ႈဢွၼ်ႇ 700 ႁူၺ်ႈ ၽၢၼ်လူင်ၸဵတ်းဢၼ် ၽၢၼ်ဢွၼ်ႇ 700 ဢၼ် မႁႃႇၵပ်ႈ 8,400,000 ၸိူဝ်းၼႆႉ ၸဵမ်ၵူၼ်းငိူဝ်ႈ ၸဵမ်ၵူၼ်းမီးပၺ်ႇၺႃႇ ပၼ်ႇတူင်ႇထူင်ႇလႅၼ်ႈၵႂႃႇမႃး ၼႂ်းၸၢတ်ႈၼိုင်ႈယဝ်ႉၸၢတ်ႈၼိုင်ႈသေ တေႁဵတ်းႁႂ်ႈတုၵ်ႉၶသုတ်းသဵင်ႈၵႂႃႇၼၼ်ႉ ဢမ်ႇၸၢင်ႈပဵၼ်မီးမႃးလႆႈၼင်ႇၵၢင်ၸႂ်ဝႃႈ ၵဝ်တေဢဝ်တင်းထမ်းတြႃးၼႆႉသေလႄႈသင် ဢဝ်တင်းလွင်ႈတိုဝ်းၵမ်ၼႆႉသေလႄႈသင် ဢဝ်တင်းလွင်ႈတိုဝ်းၵမ်ၶဵင်ႈၵိုမ်းၼႆႉသေလႄႈသင် ဢဝ်တင်းလွင်ႈတိုဝ်းၵမ်ပြမ်ႇမၸရိယတြႃးၼႆႉသေလႄႈသင် ႁဵတ်းႁႂ်ႈၵမ်ႇဢၼ်ဢမ်ႇပႆႇႁၢမ်ႇသုၵ်းၼၼ်ႉ ႁႂ်ႈမၼ်းႁၢမ်ႇသုၵ်းမႃး တေၵႆႉၵႆႉၶတ်းၸႂ်သေ ႁဵတ်းႁႂ်ႈၵမ်ႇဢၼ်ႁၢမ်ႇသုၵ်းယဝ်ႉၼၼ်ႉ ႁႂ်ႈမၼ်းလူႉလႅဝ်ၵႂႃႇပႅတ်ႈၼႆၼၼ်ႉ ဢမ်ႇမီးမႃးတီႈၼႂ်းၼၼ်ႉ။ မီးတၢင်းသိူဝ်းလႄႈတၢင်းတုၵ်ႉ ဢၼ်ႁဵတ်းႁႂ်ႈသုတ်းသဵင်ႈၵႂႃႇလႆႈ မိူၼ်ၼင်ႇဢဝ်ပဵတ်ႈ ဢဝ်ၵူၺ်သေ တၵ်းတူင်ႁႂ်ႈမူတ်းၵႂႃႇ ဢၼ်ဝႃႈၼၼ်ႉ တိုၼ်း တိုၼ်းဢမ်ႇမီး။ သမ်ႇသရႃႇ ဢၼ်ႁဵတ်းႁႂ်ႈသုတ်းသဵင်ႈ ဢၼ်ဝႃႈၼၼ်ႉ ဢမ်ႇမီး။ လွင်ႈတူၵ်းတႅမ်ႇလႄႈ လွင်ႈၶိုၼ်ႈယႂ်ႇ ဢၼ်ဝႃႈၼၼ်ႉလႂ်၊ လွင်ႈတိူဝ်းတွၼ်းမႃးလႄႈ လွင်ႈယုပ်ႈယွမ်းလူင်း ဢၼ်ဝႃႈၼၼ်ႉလႂ် တိုၼ်းဢမ်ႇမီးၼၼ်ႉယဝ်ႉ။ ၸဵမ်ၵူၼ်းငိူဝ်ႈ ၸဵမ်ၵူၼ်းမီးပၺ်ႇၺႃႇ ပၼ်ႇတူင်ႇလႅၼ်ႈၵႂႃႇမႃး ၸၢတ်ႈၼိုင်ႈယဝ်ႉ ၸၢတ်ႈၼိုင်ႈသေ တေလႆႈၸမ်ပူၺ်ႈ တၢင်းသိူဝ်းလႄႈ တၢင်းတုၵ်ႉႁင်းၵူၺ်း မိူၼ်ၸိူင်ႉၼင်ႇ လွၼ်းမႆႉၵုၺ် ဢၼ်ထိုမ်ႈၵႂႃႇၼၼ်ႉ မၢႆမၼ်းတၵ်းလိတ်ႈသုတ်းၵႂႃႇ ႁင်းၵူၺ်းမၼ်း ၼင်ႇၼၼ်ယူႇ ၼင်ႇၼႆ။ ၵႅၼ်ႇၸဝ်ႈႁဝ်းတီႈၶႃႈ ထမ်းတြႃးၶႃႈလုၵ်ႈတင်းလၢႆၼၼ်ႉ မီးၽြႃးပဵၼ်ၸဝ်ႈပဵၼ်ငဝ်ႈ၊ မီးၽြႃးပဵၼ်ၸဝ်ႈပဵၼ်ၽူႈဢွၼ်၊ မီးၽြႃးပဵၼ်ၸဝ်ႈပဵၼ်တီႈပိုင်ႈတီႈၶႃႈဢေႃႈ။ ၵႅၼ်ႇၸဝ်ႈႁဝ်းတီႈၶႃႈ ၵႅၼ်ႇၸဝ်ႈႁဝ်းၽူႈလဵဝ်ၵူၺ်းတီႈၶႃႈဢေႃႈ ဢၼ်တေၸပ်းလႅင်းၼႄလႆႈ ၼမ်ႉၵႂၢမ်းၶေႃႈၼၼ်ႉ ႁႂ်ႈပွင်ႇၸႅင်ႈလႅင်းလႆႈ။ ၶႃႈလုၵ်ႈတင်းလၢႆ ထွမ်ႇငိၼ်းဢဝ်ၼမ်ႉၵႂၢမ်းၼၼ်ႉယဝ်ႉ တေၸၢင်ႈဢွၼ်ၵၼ်တွင်းမၢႆဝႆႉတီႈၶႃႈဢေႃႈ။ ၸဝ်ႈႁဝ်းၶဝ်ဢိူၺ်း မိူဝ်ႈႁၢင်ႈၽၢင်မီးယူႇ ၵွပ်ႈၶဝ်ႈၵႂႃႇပိုင်ႈဢိင်ႁၢင်ႈၽၢင် ၵွပ်ႈၵမ်မၢတ်ႈႁၢင်ႈၽၢင်ဝႆႉလႄႈ ဢၼ်ပဵၼ်တၢင်းႁၼ်တိတ်ႉထိ ၼင်ႇၼႆၼၼ်ႉဝႃႈ သၽႃႇဝၸဵတ်းၵွင် ဢမ်ႇမီးၵေႃႉႁဵတ်းဝႆႉ ဢမ်ႇမီးၵေႃႉႁႂ်ႈႁဵတ်းဝႆႉ ဢမ်ႇမီးၵေႃႉၽၢၼ်ႇႁဵတ်းဝႆႉ မိူၼ်ပႅၵ်ႈၼႆၵူၺ်းၶႃႈၼေႃႈ။ ဢၼ်ၼႆႉတႄႉ ၸဵမ်ၵူၼ်းငိူဝ်ႈ ၸဵမ်ၵူၼ်းမီးပၺ်ႇၺႃႇ ပၼ်ႇတူင်ႇထုင်ႇလႅၼ်ႈၵႂႃႇမႃး ၸၢတ်ႈၼိုင်ႈယဝ်ႉၸၢတ်ႈၼိုင်ႈသေ တေလႆႈၸမ်ပူၺ်ႈ တၢင်းသိူဝ်းလႄႈ တၢင်းတုၵ်ႉ မိူၼ်ၸိူင်ႉၼင်ႇ လွၼ်းမႆႉၵုၺ် ဢၼ်ထိုမ်ႈၵႂႃႇၼၼ်ႉ မၢႆမၼ်းတၵ်းလိတ်ႈသုတ်းၵႂႃႇ ႁင်းၵူၺ်းမၼ်း ၼင်ႇၼၼ်ယူႇ။ မၢႆတွင်း ၼႂ်းၶေႃႈ ဝေႇတၼႃႇ သၺ်ႇၺႃႇ သင်ႇၶႃႇရ ဝိၺၢၼ်ႇၼ ၼၼ်ႉၵေႃႈ ႁေႃးမိူၼ်ၵႂၢမ်းပႃႈၼိူဝ်ၼႆႉ သဵင်ႈမူတ်းၶႃႈ။ ပိူင်ႇၵၼ်တီႈၸိုဝ်ႈၶၼ်ႇထႃႇမၼ်း ၵႃႈၼၼ်ႉၼႆၵူၺ်းၶႃႈၼေႃႈ။ ၸဝ်ႈႁဝ်းၶဝ်ဢိူၺ်း ၸဝ်ႈႁဝ်းၶဝ် တေႁၼ်ထိုင်ၶေႃႈၼႆႉၸိူင်ႉႁိုဝ်။ ႁၢင်ႈၽၢင်ပဵၼ်ၶွင်မၼ်ႈၵိုမ်းႁႃႉ ဢမ်ႇမၼ်ႈၵိုမ်း၊ ဢမ်ႇမၼ်ႈၵိုမ်းတီႈၶႃႈ။ မဵဝ်းဢၼ်ဢမ်ႇမၼ်ႈၵိုမ်းၼၼ်ႉ ပဵၼ်တၢင်းတုၵ်ႉႁႃႉ ပဵၼ်တၢင်းသိူဝ်း၊ ပဵၼ်တၢင်းတုၵ်ႉတီႈၶႃႈဢေႃႈ။ မဵဝ်းဢၼ်ဢမ်ႇမၼ်ႈၵိုမ်း ပဵၼ်တၢင်းတုၵ်ႉ မီးလွင်ႈလႅၵ်ႈလၢႆႈယၢႆႈလႅဝ် ပဵၼ်သၽေႃး ထမ်ႇမတႃႇမၼ်းၼၼ်ႉ သင်ၸိူင်ႉဝႃႈ ဢမ်ႇၵမ်မၢၼ်ႈမၼ်းၸိုင် တၢင်းႁၼ်တိတ်ႉထိၼင်ႇၼႆ ၸွင်ႇတေၵိူတ်ႇၶိုၼ်ႈမီးမႃးလႆႈဝႃႈ သၽႃႇဝၸဵတ်းၵွင် ဢမ်ႇမီးၵေႃႉႁဵတ်းဝႆႉ ဢမ်ႇမီးၵေႃႉႁႂ်ႈႁဵတ်းဝႆႉ ဢမ်ႇမီးၵေႃႉၽၢၼ်ႇႁဵတ်းဝႆႉ။ ၸိူဝ်းၼႆႉၵေႃႈ မိူၼ်ၸိူင်ႉၼင်ႇဢၼ်ႁေႃးမႃး မိူဝ်ႈလႅၵ်ႈတၢင်းၼိူဝ်ၼႆႉၶႃႈၼေႃႈ။ ၸဵမ်ၵူၼ်းငိူဝ်ႈ ၸဵမ်ၵူၼ်းမီးပၺ်ႇၺႃႇ ပၼ်ႇတူင်ႇလႅၼ်ႈၵႂႃႇမႃး ၸၢတ်ႈၼိုင်ႈယဝ်ႉၸၢတ်ႈၼိုင်ႈသေ တေလႆႈၸမ်ပူၺ်ႈ တၢင်းသိူဝ်းလႄႈ တၢင်းတုၵ်ႉႁင်းၵူၺ်း မိူၼ်ၸိူင်ႉၼင်ႇ လွၼ်းမႆႉၵုၺ် ဢၼ်ထိုမ်ႈၵႂႃႇၼၼ်ႉ မၢႆမၼ်းတၵ်းလိတ်ႈသုတ်းၵႂႃႇ ႁင်းၵူၺ်းမၼ်း ၼင်ႇၼၼ်ယူႇ ၼင်ႇၼႆလႆႈယူႇၽွင်ႈႁိုဝ်။ ဢမ်ႇၵိူတ်ႇၶိုၼ်ႈမီးမႃးလႆႈတီႈၶႃႈ။ မၢႆတွင်း ၼႂ်းၶေႃႈ ဝေႇတၼႃႇ သၺ်ႇၺႃႇ သင်ႇၶႃႇရ ဝိၺၢၼ်ႇၼ ဢၼ်ဝႃႈၼၼ်ႉၵေႃႈ ႁေႃးမိူၼ်ၶေႃႈၵႂၢမ်းပႃႈၼိူဝ်ၼႆႉ တင်းသဵင်ႈယူႇဢေႃႈ။ မၼ်းပိူင်ႇၵၼ်တီႈ ၸိုဝ်ႈၶၼ်ႇထႃႇမၼ်း ၵႃႈၼၼ်ႉၼိုင်ႈၵူၺ်းၶႃႈၼေႃႈ။ ၸဝ်ႈၶဝ်ဢိူၺ်း မဵဝ်းလႂ် ဢၼ်ပုၵ်ႉၵူဝ်ႇလႆႈႁၼ်ယဝ်ႉ ထွမ်ႇယဝ်ႉ ယိၼ်းပူၺ်ႈထိုင်ယဝ်ႉ ႁူႉၸႅင်ႈထိုင်ယဝ်ႉ ႁွတ်ႈထိုင်ယဝ်ႉ သွၵ်ႈႁႃယဝ်ႉ ၶုတ်းၶူၼ်ႉထိုင်ယဝ်ႉ ၸိူဝ်းၼႆႉ ပဵၼ်ၶွင်မၼ်ႈၵိုမ်းႁႃႉ ဢမ်ႇမၼ်ႈၵိုမ်း၊ ဢမ်ႇမၼ်ႈၵိုမ်းတီႈၶႃႈ။ မဵဝ်းဢၼ်ဢမ်ႇမၼ်ႈၵိုမ်းၼၼ်ႉ ပဵၼ်တၢင်းတုၵ်ႉႁႃႉ ပဵၼ်တၢင်းသိူဝ်း၊ ပဵၼ်တၢင်းတုၵ်ႉတီႈၶႃႈဢေႃႈ။ မဵဝ်းဢၼ်ဢမ်ႇမၼ်ႈၵိုမ်း ပဵၼ်တၢင်းတုၵ်ႉ မီးလွင်ႈလႅၵ်ႈလၢႆႈယၢႆႈလႅဝ် ပဵၼ်ထမ်ႇမတႃႇမၼ်းၼၼ်ႉ သင်ၸိူင်ႉဝႃႈ ဢမ်ႇၵမ်မၢၼ်ႈမၼ်းၸိုင် တၢင်းႁၼ်တိတ်ႉထိၼင်ႇၼႆ ၸွင်ႇတေၵိူတ်ႇၶိုၼ်ႈမီးမႃးလႆႈဝႃႈ သၽႃႇဝၸဵတ်းၵွင် ဢမ်ႇမီးၵေႃႉႁဵတ်းဝႆႉ ဢမ်ႇမီးၵေႃႉႁဵတ်းဝႆႉ ဢမ်ႇမီးၵေႃႉႁႂ်ႈႁဵတ်းဝႆႉ ဢမ်ႇမီးၵေႃႉၽၢၼ်ႇႁဵတ်းဝႆႉ မိူၼ်ၵၼ်တင်းဢၼ်လၢတ်ႈမႃး ႁေႃးမႃးတၢင်းၼိူဝ်ၼၼ်ႉၶႃႈဢေႃႈ။ ဢၼ်ၸိူဝ်းၼႆႉ ဢၼ်ၼၼ်ႉၶႃႈၼႃႇ။ ၸဵမ်ၵူၼ်းငိူဝ်ႈ ၸဵမ်ၵူၼ်းမီးပၺ်ႇၺႃႇ ပၼ်ႇတူင်ႇထုင်ႇလႅၼ်ႈၵႂႃႇမႃး ၸၢတ်ႈၼိုင်ႈယဝ်ႉၸၢတ်ႈၼိုင်ႈ တေလႆႈၸမ်ပူၺ်ႈ တၢင်းသိူဝ်းလႄႈ တၢင်းတုၵ်ႉႁင်းၵူၺ်း မိူၼ်ၸိူင်ႉၼင်ႇ လွၼ်းမႆႉၵုၺ် ဢၼ်ထိုမ်ႈၵႂႃႇၼၼ်ႉ မၢႆမၼ်းတၵ်းလိတ်ႈသုတ်းၵႂႃႇ ႁင်းၵူၺ်းမၼ်း ၼင်ႇၼၼ်ယူႇ ၼင်ႇၼႆလႆႈယူႇၽွင်ႈႁိုဝ်။ ဢမ်ႇၵိူတ်ႇၶိုၼ်ႈမီးမႃးလႆႈတီႈၶႃႈ။ ၸဝ်ႈႁဝ်းၶဝ်ဢိူၺ်း မိူဝ်ႈလႂ်လႄႈ ဢရိယသႃႇဝၵ တိုတ်းၶၢတ်ႇပႅတ်ႈလႆႈ ၶေႃႈထၢင်ႇထိူမ်ၶၢမ်ႇၸႂ် ႁူၵ်းၶေႃႈၼႆႉယဝ်ႉၸိုင် မိူဝ်ႈၼၼ်ႉလႆႈဝႃႈ လွင်ႈထၢင်ႇထိူမ်ၶၢမ်ႇၸႂ် တီႈၼႂ်းတုၵ်ႉၶ တီႈၼႂ်းငဝ်ႈငႃႇ ဢၼ်ႁဵတ်းႁႂ်ႈတုၵ်ႉၶ ၵိူတ်ႇပဵၼ်မီးမႃး တီႈၼႂ်းလွင်ႈတုၵ်ႉၶ လပ်းမေႃႇသုတ်းသဵင်ႈ ဢမ်ႇၵိုတ်းသင်လိူဝ် တီႈၼႂ်းၶေႃႈတိုဝ်းၵမ် ဢၼ်ႁဵတ်းႁႂ်ႈသတ်ႉတဝႃႇ ႁွတ်ႈထိုင်တီႈဢၼ်တုၵ်ႉၶ လပ်းမေႃႇသုတ်းသဵင်ႈ ဢမ်ႇၵိုတ်းသင်လိူဝ်ၼၼ်ႉ ပဵၼ်ၶွင်ဢၼ်ဢရိယသႃႇဝၵ တိုတ်းၶၢတ်ႇပႅတ်ႈလႆႈၼၼ်ႉယဝ်ႉ။ ၸဝ်ႈႁဝ်းၶဝ်ဢိူၺ်း ဢရိယသႃႇဝၵၼႆႉယဝ်ႉ ႁဝ်းႁွင်ႉဝႃႈပဵၼ်ဢရိယသႃႇဝၵ ၽူႈပဵၼ်သေႃးတႃႇပၼ်ႇ ၽူႈဢမ်ႇတူၵ်းတႅမ်ႇယဝ်ႉ မၼ်ႈၵိုမ်းတေႃႇၼိပ်ႉပၢၼ်ႇယဝ်ႉ တၵ်းတေႁုပ်ႈလႆႈတမ်းတြႃးပႃႈၼိူဝ်ၵူၺ်းယဝ်ႉ ၼင်ႇၼႆၼၼ်ႉယဝ်ႉ။ ၽူႈသုတ်းသဵင်ႈၶေႃႈထၢင်ႇထိူမ်ၶၢမ်ႇၸႂ် တီႈၼႂ်းၶေႃႈတၢင်းႁၼ်တိတ်ႉထိ ဢၼ်ပဵၼ်လူၵ်ႈလေႃးၵမၼ်ႈၵိုမ်း။ ၸဝ်ႈႁဝ်းၶဝ်ဢိူၺ်း မိူဝ်ႈဢီႈသင်မီးယူႇ ၵွပ်ႈၶဝ်ႈၵႂႃႇပိူင်ႈယူႇဢီႈသင် ၵွပ်ႈမၼ်ႈၵိုမ်းဢီႈသင်လႄႈ တၢင်းႁၼ်တိတ်ႉထိၼင်ႇၼႆ ၸင်ႇၵွႆႈၵိူတ်ႇၶိုၼ်ႈပဵၼ်မီးမႃးဝႃႈ လူၵ်ႈလေႃးၵမၼ်ႈၵိုမ်းၼင်ႇၼႆ။ ၵႅၼ်ႇၸဝ်ႈႁဝ်းတီႈၶႃႈ ထမ်းတြႃးၶႃႈလုၵ်ႈတင်းလၢႆၼၼ်ႉ မီးၽြႃးပဵၼ်ၸဝ်ႈပဵၼ်ငဝ်ႈ၊ မီးၽြႃးပဵၼ်ၸဝ်ႈပဵၼ်ၽူႈဢွၼ်၊ မီးၽြႃးပဵၼ်ၸဝ်ႈပဵၼ်တီႈပိုင်ႈတီႈၶႃႈဢေႃႈ။ ၵႅၼ်ႇၸဝ်ႈႁဝ်းတီႈၶႃႈ ၵႅၼ်ႇၸဝ်ႈႁဝ်းၽူႈလဵဝ်ၵူၺ်းတီႈၶႃႈဢေႃႈ ဢၼ်တေၸပ်းလႅင်းၼႄပၼ်လႆႈ ၼမ်ႉၵႂၢမ်းၶေႃႈၼၼ်ႉ ပွင်ႇၸႅင်ႈလႅင်းလႆႈ။ ၶႃႈလုၵ်ႈတင်းလၢႆ ထွမ်ႇငိၼ်းဢဝ်ၼမ်ႉၵႂၢမ်းၼၼ်ႉယဝ်ႉ တေၸၢင်ႈဢွၼ်ၵၼ်တွင်းမၢႆဝႆႉတီႈၶႃႈဢေႃႈ။ ၸဝ်ႈႁဝ်းၶဝ်ဢိူၺ်း မိူဝ်ႈႁၢင်ႈၽၢင်မီးယူႇ ၵွပ်ႈၶဝ်ႈၵႂႃႇပိူင်ႈႁၢင်ႈၽၢင် ၵွပ်ႈၵမ်မၼ်ႈႁၢင်ႈၽၢင်ဝႆႉလႄႈ ဢၼ်ပဵၼ်တၢင်းႁၼ်တိတ်ႉထိၼင်ႇၼႆၼၼ်ႉ လူၵ်ႈလေႃးၵမၼ်ႈၵိုမ်းၼႆၼၼ်ႉယဝ်ႉ။ ၼႂ်းၶေႃႈ ဝေႇတၼႃႇ သၺ်ႇၺႃႇ သင်ႇၶႃႇရ ဝိၺၢၼ်ႇၼ ၼၼ်ႉၵေႃႈ ႁေႃးဝႆႉမိူၼ်ၶေႃႈၵႂၢမ်း ပႃႈၼိူဝ်ၼႆႉ တင်းသဵင်ႈမူတ်းၶႃႈၼေႃႈ။ မၼ်းပိူင်ႈၵၼ်တီႈၸိုဝ်ႈၶၼ်ႇထႃႇမၼ်းၵူၺ်းၶႃႈ။ ၸဝ်ႈႁဝ်းၶဝ်ဢိူၺ်း ၸဝ်ႈႁဝ်းၶဝ်ႁၼ်ထိုင်ၶေႃႈၼႆႉၸိူင်ႉႁိုဝ်။ ႁၢင်ႈၽၢင်ပဵၼ်ၶွင်မၼ်ႈၵိုမ်းႁႃႉ ဢမ်ႇမၼ်ႈၵိုမ်း။ ဢမ်ႇမၼ်ႈၵိုမ်းတီႈၶႃႈ။ မဵဝ်းဢၼ်ဢမ်ႇမၼ်ႈၵိုမ်းၼၼ်ႉ ပဵၼ်တၢင်းတုၵ်ႉႁႃႉ ပဵၼ်တၢင်းသိူဝ်း။ ပဵၼ်တၢင်းတုၵ်ႉတီႈၶႃႈဢေႃႈ။ မဵဝ်းဢၼ်ဢမ်ႇမၼ်ႈၵိုမ်း ပဵၼ်တၢင်းတုၵ်ႉ မီးလွင်ႈလႅၵ်ႈလၢႆႈယၢႆႈလႅဝ် ပဵၼ်သၽေႃးထမ်ႇမတႃႇမၼ်းၼၼ်ႉ သင်ၸိူင်ႉဝႃႈ ဢမ်ႇၵမ်မၼ်ႈမၼ်းၸိုင် တၢင်းႁၼ်တိတ်ႉထိၼင်ႇၼႆ ၸင်ႇတေၵိူတ်ႇၶိုၼ်ႈမီးမႃးလႆႈဝႃႈ လူၵ်ႈလေႃးၵမၼ်ႈၵိုမ်းၼင်ႇၼႆ လႆႈယူႇၽွင်ႈႁိုဝ်။ ဢမ်ႇၵိူတ်ႇၶိုၼ်ႈမီးမႃးလႆႈတီႈၶႃႈ။ မၢႆတွင်းၼႂ်းၶေႃႈ ဝေႇတၼႃႇ သၺ်ႇၺႃႇ သင်ႇၶႃႇရ ဝိၺၢၼ်ႇၼ ၼၼ်ႉၵေႃႈ ႁေႃးမိူၼ်ၶေႃႈၵႂၢမ်းပႃႈၼိူဝ်ၼႆႉ သဵင်ႈမူတ်းၶႃႈ။ မၼ်းပိူင်ႈၵၼ်တီႈၸိုဝ်ႈၶၼ်ႇထႃႇမၼ်း ၵႃႈၼၼ်ႉၼိုင်ႈၵူၺ်းၶႃႈ။ ၸဝ်ႈႁဝ်းၶဝ်ဢိူၺ်း မဵဝ်းဢၼ်ပုၵ်ႉၵူဝ်ႇလႆႈႁၼ်ယဝ်ႉ ထွမ်ႇယဝ်ႉ ငိၼ်းပူၺ်ထိုင်ယဝ်ႉ ႁူႉၸႅင်ႈထိုင်ယဝ်ႉ ႁွတ်ႈထိုင်ယဝ်ႉ သွၵ်ႈႁႃယဝ်ႉ ၶူးၶူၼ်ႉထိုင်ယဝ်ႉ ၸိူဝ်းၼႆႉ ပဵၼ်ၶွင်မၼ်ႈၵိုမ်းႁႃႉ ဢမ်ႇမၼ်ႈၵိုမ်း။ ဢမ်ႇမၼ်ႈၵိုမ်းတီႈၶႃႈ။ မဵဝ်းဢၼ်ဢမ်ႇမၼ်ႈၵိုမ်းၼၼ်ႉ ပဵၼ်တၢင်းတုၵ်ႉႁႃႉ ပဵၼ်တၢင်းသိူဝ်းႁႃႉ။ ပဵၼ်တၢင်းတုၵ်ႉတီႈၶႃႈဢေႃႈ။ မဵဝ်းဢၼ်ဢမ်ႇမၼ်ႈၵိုမ်း ပဵၼ်တၢင်းတုၵ်ႉ မီးလွင်ႈလႅၵ်ႈလၢႆႈယၢႆႈလႅဝ် ပဵၼ်သၽေႃးထမ်ႇမတႃႇမၼ်းၼၼ်ႉ သင်ၸိူင်ႉဝႃႈ ၵမ်မၼ်ႈမၼ်းၸိုင် တၢင်းႁၼ်တိတ်ႉထိၼင်ႇၼႆ ၸင်ႇတေၵိူတ်ႇၶိုၼ်ႈမီးမႃးလႆႈဝႃႈ လူၵ်ႈလေႃးၵမၼ်ႈၵိုမ်းၼင်ႇၼႆ လႆႈၽွင်ႈႁိုဝ်။ ဢမ်ႇၵိူတ်ႇၶိုၼ်ႈမႃးလႆႈတီႈၶႃႈ။ ၸဝ်ႈႁဝ်းၶဝ်ဢိူၺ်း မိူဝ်ႈလႂ်လႄႈ ဢရိယသႃႇဝၵ တိုတ်းၶၢတ်ႇပႅတ်ႈလႆႈ ၶေႃႈထၢင်ႇထိူမ်ၶၢမ်ႇၸႂ် ႁူၵ်းၶေႃႈၼႆႉယဝ်ႉၸိုင် မိူဝ်ႈၼၼ်ႉ လႆႈဝႃႈ လွင်ႈထၢင်ႇထိူမ်ၶၢမ်ႇၸႂ် တီႈၼႂ်းတုၵ်ႉၶ တီႈၼႂ်းငဝ်ႈငႃႇ ဢၼ်ႁဵတ်းႁႂ်ႈတုၵ်ႉၶ ၵိူတ်ႇပဵၼ်မီးမႃး တီႈၼႂ်းလွင်ႈတုၵ်ႉၶ မွတ်ႇသုတ်းသဵင်ႈ ဢမ်ႇၵိုတ်းသင်လိူဝ် တီႈၼႂ်းၶေႃႈတိုဝ်းၵမ် ဢၼ်ႁဵတ်းႁႂ်ႈသတ်ႉတဝႃႇ ႁွတ်ႈထိုင် တီႈဢၼ်တုၵ်ႉၶ လပ်းမွတ်ႇသုတ်းသဵင်ႈ ဢမ်ႇၵိုတ်းသင်လိူဝ်ၼၼ်ႉ ပဵၼ်ၶွင်ဢၼ် ဢရိယသႃႇဝၵ တိုတ်းၶၢတ်ႇပႅတ်ႈလႆႈၼၼ်ႉယဝ်ႉ။ ၸဝ်ႈၶဝ်ဢိူၺ်း ဢရိယသႃႇဝၵၼႆႉယဝ်ႉ ႁဝ်းႁွင်ႉဝႃႈ မၼ်းပဵၼ် ဢရိယသႃႇဝၵ ၽူႈပဵၼ်သေႃးတႃႇပၼ်ႇ ၽူႈဢမ်ႇတူၵ်းတႅမ်ႇယဝ်ႉ။ မၼ်ႈၵိုမ်းတေႃႇၼိပ်ႉပၢၼ်ႇယဝ်ႉ တၵ်းတေႁုပ်ႈလႆႈထမ်းတြႃး ပႃးၼိုင်ႈၵူၺ်းယဝ်ႉ ၼင်ႇၼႆၼၼ်ႉယဝ်ႉ။ မၢႆတွင်းတီႈၼႂ်းၶေႃႈတၢင်းႁၼ်တိတ်ႉထိ ထႅင်ႈၵဝ်ႈၶေႃႈ ဢၼ်ႁၼ်ဝႃႈ လူၵ်ႈလေႃးၵ ဢမ်ႇမၼ်ႈၵိုမ်း၊ လူၵ်ႈလေႃးၵ မီးတီႈသုတ်းသဵင်ႈ၊ လူၵ်ႈလေႃးၵ ဢမ်ႇမီးတီႈသုတ်းသဵင်ႈ၊ ၸီႇဝၵေႃႈဢၼ်ၼၼ်ႉ တူဝ်ၵေႃႈဢၼ်ၼၼ်ႉ၊ ၸီႇဝၵေႃႈတၢင်ႇဢၼ် တူဝ်ၵေႃႈတၢင်ႇဢၼ်၊ ၸီႇဝပဵၼ်တၢင်ႇဢၼ် တူဝ်ပဵၼ်တၢင်ႇဢၼ်၊ သတ်ႉတဝႃႇတၢႆယဝ်ႉ ၵိူတ်ႇထႅင်ႈၵေႃႈမီး ဢမ်ႇၵိူတ်ႇထႅင်ႈၵေႃႈမီး၊ သတ်ႉတဝႃႇတၢႆ ၵိူတ်ႇထႅင်ႈၵေႃႈဢမ်ႇၸႂ်ႈ ဢမ်ႇၵိူတ်ႇထႅင်ႈၵေႃႈဢမ်ႇၸႂ်ႈ ၸိူဝ်းၼႆႉၵေႃႈ လႆႈႁေႃးလၢတ်ႈၼႄဝႆႉ မိူၼ်ၼင်ႇတူဝ်ယၢင်ႇပႃႈၼိူဝ်ၼႆႉ ယူႇၽွင်ႈၶႃႈ။ ၽူႈၶဝ်ႈၸႂ်တီႈၵႂၢင်ႈမၼ်း ႁႂ်ႈၵႂႃႇလဵပ်ႈႁဵၼ်း တူၼ်ႈငဝ်ႈမၼ်း တီႈၼႂ်းၽိုၼ်တိပိတၼၼ်ႉ ဢဝ်ထႅင်ႈၵေႃႈလႆႈယူႇၶႃႈဢေႃႈ။